ၶဝ်ၽႅဝ်ႁွတ်ႈဢႃႇယုပႃႉ ၽုင်ႇမိူင်းသၢင်ငဝ်းပုၼ်ႉယဝ်ႉဝႃႈလႄႈ မုၼ်ၶမ်းၽြႃး ဢမ်ႇၸၢင်ႈႁဵတ်းႁိုဝ်သေ ဢွၵ်ႇသဵင်ၶၢင်းထူၺ်ႈၸႂ်လူင်ယူႇၵူၺ်းယဝ်ႉဝႃႈ။ ဢေႃႈ လွင်ႈဢႃႇလယဢုတၵၶဝ်ပဵၼ်ၵႂႃႇၼႆႉ သုမ်းလူင်သုမ်းလၢင် သုမ်းတႄႉသုမ်းဝႃႈယဝ်ႉႁွႆး ဝႃႈၼႆလႄႈ ဢွၵ်ႇသဵင်ၶၢင်းယူႇၸိူင်ႉၼၼ်ယဝ်ႉဝႃႈ။ လႅင်းၸႂ်ႁိုဝ် ၵွပ်ႈၼႆ တီႈၸဝ်ႈၶိင်းၸဝ်ႈၼၢႆးၶဝ်ၸိူဝ်းၼႆႉၵေႃႈ ယူႇပႆႇတၼ်းလႆႈတြႃးသေ သမ်ႉဢဝ်တၢင်းတၢႆတၼ်းၸဝ်ႈၵႂႃႇၼၼ်ႉ ႁမ်ႉလႆႈၼႅင်ၸႂ်ၵွပ်ႈယူႇယဝ်ႉၼႆ ႁဝ်းသြႃႇပၼ်သတိၵႂႃႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ၸဝ်ႈၵဝ်ႇဢမ်ႇႁူႉဢၵျွင်းႁႃးၸဝ်ႈၵဝ်ႇၵူၺ်း။ ဢေႃႈ သြႃႇသမႃးႁဝ်းၼႆႉ မီးၸႂ်မႅတ်ႉတႃႇၵရုၼႃႇ တီႈႁဝ်းႁႃးၸိူဝ်းၼႆႉသေလႄႈ ၸင်ႇပၢၵ်ႈၽုၺ်ႇႁေႃးၼႄလွင်ႈဢၵျွင်းႁဝ်းႁႃးၸိူဝ်းၼႆႉ ဢမ်ႇႁူႉႁႂ်ႈပေႃးႁူႉယူႇယဝ်ႉႁွႆး ဝႃႈၼၼ် တွင်းဝႆႉသေလႃႈ။ ၼႆႉ ပေႃးလႆႈႁူႉၸၵ်းႁူႉၸွမ်းၼင်ႇဢၼ်မၢၼ်ႇမၼ်းယူႇယဝ်ႉ ပေႃးဝႃႈၵေႃႈ ၵၢၼ်ဝိပသ်သၼႃႇ ၵၢၼ်မၵ်ႉၵင်ႇတြႃးၼႆႉ ႁဝ်းႁႃးလူဝ်ႇၶတ်းၸႂ်ႁဵတ်းၵၢၼ်မၼ်းၽႂ်းၽႂ်းယဝ်ႉႁွႆး ဝႃႈၼၼ် တၢၼ်ႇလီပွင်ႇၸႂ်ၵူႈၵေႃႉၵူႈၵူၼ်းယူႇယဝ်ႉ။ မိူဝ်ႈၽုၵ်ႈၵွၼ်ႇ မိူဝ်ႈႁိုဝ်းၵွၼ်ႇ လိူၼ်မႂ်ႇၵွၼ်ႇ လိူၼ်လွင်ႈၵွၼ်ႇ ဝႃႈၼႆလႄႈ ယႃႇပေၵုမ်ႇယုတ်းမိူဝ်ႈယုတ်းယၢမ်းယူႇလႃႈ။ ၸႃႉတႄႇဢဝ်ၶၢဝ်းယၢမ်းၼႆႉ သႂ်ႇသွင်ႇၸႂ်ၵႂႃႇၵမ်းလဵဝ်လူး၊ ယၢမ်းမၼ်းဢမ်ႇပေႃးၵိုတ်းၼမ်သင်ယဝ်ႉၵူၺ်း။ ၵၢၼ်ဝိပသ်သၼႃႇ မၵ်ႉၵင်ႇတြႃးၼႆႉလႄႈ ၸင်ႇပဵၼ်ၵၢၼ်ဢၼ်မႅၼ်ႈဢလူဝ်ႇတေႃႇၽြႃးပဵၼ်ၸဝ်ႈ။ တၢင်းၸိူၵ်ႈၽြႃးၼႆႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇၼႆႉယဝ်ႉ။ သဵၼ်ႈတၢင်းသိုဝ်ႈတၢင်းမၢၼ်ႇ ဢၼ်တေၵႂႃႇႁွတ်ႈတီႈတုၵ်ႉၶ သုတ်းသဵင်ႈငိမ်းယဵၼ်ယူႇၼၼ်ႉ ပဵၼ်တၢင်းသဵၼ်ႈၼႆႉယဝ်ႉ။ ၵွပ်ႈၼႆ တၢင်းသဵၼ်ႈၼႆႉ ၽွမ်ႉၵၼ်ၶတ်းၸႂ်ၵႂႃႇၸွမ်းပႆၸွမ်းၽႂ်းၽႂ်းလႃႈ ဢၼ်ဝႃႈၼၼ်ႉ ႁဝ်းသြႃႇၼပ်ႉယမ်ၶိုၵ်ႉၶိုၵ်ႉလိုၵ်ႉလိုၵ်ႉသေလႄႈ တိုၵ်းသူၼ်းၵႂႃႇယဝ်ႉ။ ႁၢၼ်ႉၸႂ်ၵၼ်ယဝ်ႉႁိုဝ်။ သႂ်ႇၵမ်းၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁဝ်းသြႃႇတေဢဝ်ဝတ်ႉထုဢၼ်ၼိုင်ႈ ထုတ်ႇဢွၵ်ႇႁေႃးၼႄပၼ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵႂႃႇ။ မိူဝ်ႈယၢမ်းဢၼ်ၽြႃးပဵၼ်ၸဝ်ႈ သတၢင်းသုင်းယူႇတီႈ မိူင်းၵေႃးလိယပျီႇၼၼ်ႉ ဝႃႈၼႆ တွင်းဝႆႉ။ ၸင်ႇမီးၶႃၵူၼ်းသွင်ၵေႃႉ၊ ၵေႃႉၼိုင်ႈမီးၸိုဝ်ႈဝႃႈ ပုင်ႇၼ၊ ၵေႃႉၼိုင်ႈသမ်ႉမီးၸိုဝ်ႈဝႃႈ သေႇတိယ ဝႃႈၼႆယဝ်ႉ။ ၵေႃႉဢၼ်မီးၸိုဝ်ႈဝႃႈ ပုင်ႇၼၼၼ်ႉ လွင်ႈၵျၢင်ႉတၢင်းၵမ်မၼ်း ၵျၢင်ႉမိူၼ်ၼင်ႇဝူဝ်း။ ၵေႃႉဢၼ်မီးၸိုဝ်ႈဝႃႈ သေႇၼိယၼၼ်ႉ လွင်ႈၵျၢင်ႉတၢင်းၵမ်မၼ်းသမ်ႉ ၵျၢင်ႉမိူၼ်ၼင်ႇမႃယဝ်ႉၼႆ တွင်းဝႆႉ။ ဢယူႇတၢင်းဢဝ်ၶႃသွင်ၵေႃႉၼႆႉ ပေႃးႁဵတ်းၼႆ ၵျၢင်ႉၼင်ႇဝူဝ်း ၵျၢင်ႉၼင်ႇမႃ ၸိူင်ႉၼႆၼႆႉ ပေႃးဝႃႈတၢႆသေၸၢတ်ႈၼႆႉ ၸၢတ်ႈၼႃႈမႃး တေလႆႈပဵၼ်ၵူၼ်းလီၽီလီဢေႃႈ။ ထၢင်ႇဝႃႈၼၼ်သေ ၵျၢင်ႉယူႇႁဵတ်းၼၼ်ယဝ်ႉၼႆ တွင်းဝႆႉ။ ၶူးၵျၢင်ႉလၢႆးၵျၢင်ႉၸိူင်ႉၼႆၼႆႉ ၶဝ်ပဵၼ် တိလပတပရမႃႇတ ဢၵျၢင်ႉမိတ်ႉသႃႇတိတ်ႉထိယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽဝ်မၼ်းသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွင်ႇတွင်းယဝ်ႉၼႆ ဢၢႆႈပုင်ႇၼၼၼ်ႉ မၼ်းၵျၢင်ႉမိူၼ်ၼင်ႇဝူဝ်းယဝ်ႉ။ မၼ်းၼႆႉ ပေႃးမၼ်းတေပႆတေယၢင်ႈၵႂႃႇၵေႃႈ ဢဝ်သွင်တိၼ်သွင်မိုဝ်း တဝ်ႉသီႇၽၢႆႇသေလႄႈ ၵၢၼ်းငူင်ႇၵၢၼ်းငၢင်ႇ ပႆၵႂႃႇၸိူင်ႉၼင်ႇဝူဝ်းၵႂႃႇ။ ႁဝ်းလၢတ်ႈဢဝ်တီႈပွတ်းပွတ်းမၼ်းသေလႃႈ၊ တၢင်းၵႂႃႇတၢင်းပႆၵေႃႈ ပႆၼင်ႇဝူဝ်း၊ သဵင်ႁိုတ်းသဵင်ႁွင်ႉၵေႃႈ ႁွင်ႉၼင်ႇဝူဝ်း၊ တၢင်းၵိၼ်ၵေႃႈ ၵိၼ်ယိူဝ်ႈၼင်ႇဝူဝ်း၊ တၢင်းၼွၼ်းၵေႃႈ ၼွၼ်းၼင်ႇဝူဝ်း။ ၼင်ႇၵႃႈဢမူႇဢယႃႇဝူဝ်းမီးၸိူင်ႉႁိုဝ်ၵေႃႈ မၼ်းႁဵတ်းၸွမ်းၸိူင်ႉၼၼ် ၵူႈသမ်ႇၵူႈပိူင်ယဝ်ႉၵႂႃႇ ႁဝ်းဝႃႈ။ ၼႂ်းဢယူႇဢထၢင်ႇၵၢင်ၸႂ်မၼ်းၼၼ်ႉ ပေႃးဝႃႈလႆႈႁဵတ်းၼႆ လၼ်ႇၶၼ်ၵူၼ်းတူၵ်းတႅမ်ႇသေ ၶၢမ်ႇတၢင်းယၢပ်ႇၽိုတ်ႇၶၢၼ်ၸႂ် ၶျူဝ်းၶျၢမ်ႇသေ ၵျၢင်ႉယူႇၸိူင်ႉၼႆၼႆႉ မၼ်းပဵၼ်လွင်ႈၵျၢင်ႉတၢင်းၵမ် ဢၼ်မျၢတ်ႈတၢင်ႇၼိူဝ်မျၢတ်ႈယဝ်ႉ။ မီးဢယူႇဝႃႈၼႆသေ ၵျၢင်ႉယူႇႁဵတ်းၼၼ်ယဝ်ႉၼႆ တွင်းဝႆႉ။ ၸႅင်ႈလီယဝ်ႉႁိုဝ်။ ဢၼ်ပဵၼ်ဢၢႆႈသေႇၼိယၼၼ်ႉၵေႃႈ သမ်ႉႁဵတ်းလၢႆးၸိူင်ႉၼၼ်ၼင်ႇၵဝ်ႇယဝ်ႉ။ မၼ်းၼႆႉၵေႃႈ လၢႆးသမ်ႉဢဝ်သွင်တိၼ်သွင်မိုဝ်း တဝ်ႉသီႇၽၢႆႇသေ ပႆယၢင်ႈၵႂႃႇၸိူင်ႉၼင်ႇမႃယဝ်ႉဝႃႈ။ ပေႃးထူပ်းၺႃးၵူၼ်းၵေႃႈ ၶွၼ်းဢႅင်ႈၶွၼ်းဢႅဝ်မၼ်း ပေႃးၼင်ႇမႃၶွၼ်းၵူၼ်ႈၶွၼ်းႁၢင်ၼၼ်ႉ ႁဵတ်းၸိူင်ႉၼၼ်ၵႂႃႇ။ ပေႃးၵူၼ်းဢဝ်တၢင်းၵိၼ် ပႅတ်ႈတမ်းပၼ်ၼိူဝ်လိၼ် မၼ်းၸင်ႇၵိၼ်။ ပေႃးထူပ်းၺႃးမႃၵေႃႈ သမ်ႉႁဵတ်းၸိူင်ႉၼင်ႇသဵင်မႃသေ ႁဝ်ႇႁဝ်ႇႁွၼ်ႁွၼ်တေႃႇမႃယူႇယဝ်ႉ။ ႁဵတ်းၼၼ် ၶၢမ်ႇတၢင်းယၢပ်ႇၽိုတ်ႇၶၢၼ်ၸႂ် ၵျၢင်ႉယိူင်ႈၼင်ႇဢမူႇဢယႃႇ မႃၵူႈသမ်ႇၵူႈပိူင်သေလႄႈ ယူႇသဝ်းၵိၼ်သၢင်ႈယူႇၸိူင်ႉၼၼ်ယဝ်ႉ။ ဢၼ်ၵျၢင်ႉၼင်ႇမႃ ၵျၢင်ႉၼင်ႇဝူဝ်းယူႇလႄႈ ပုင်ႇၼႃႉၶႃသေႇၼိယႃႉသွင်ၵေႃႉၼႆႉ ပေႃးထိုင်ၼင်ႇဝၼ်းၼိုင်ႈ သွင်ၶႃၸင်ႇၽႅဝ်ႁွတ်ႈတမ်ႈဢထမ်ႇၽြႃးပဵၼ်ၸဝ်ႈႁဝ်းသေလႄႈ မႃးဝႆႈလဝ်ႈတွင်းပၢၼ်ႇယွၼ်းထၢမ်ယဝ်ႉ။ ၵမ်းၼၼ်ႉ ဢၢႆႈပုင်ႇၼႃႉၼႆႉ ၸင်ႇႁဵတ်းၵေႃႉဝႆႈလဝ်ႈထၢမ်ၵႂႃႇဢွၼ်တၢင်းယဝ်ႉ။ ၸဝ်ႈႁဝ်းၸေႈၶႃႈ ၼႄႈ ပုၵ်ႉၵူဝ်ႇၵေႃႉဢၼ်မီးၸိုဝ်ႈဝႃႈ သေႇၼိယႃႉၼႆႉ ဢၵျၢင်ႉဢၼ်ၵျၢင်ႉယိူင်ႈၼင်ႇမႃၼၼ်ႉ မၼ်းယၢပ်ႇၽိုတ်ႇလိူဝ်တွၼ်းၼႅၼ်ႈၼႅၼ်ႈလႄႈ ဢၵျၢင်ႉၸိူင်ႉၼႆ မၼ်းၵျၢင်ႉယူႇၶႃႈယဝ်ႉ။ ၸိူင်ႉၼင်ႇမၼ်းဢၢႆႈသေႇၼိယႃႉ ၵျၢင်ႉယိူင်ႈၼင်ႇမႃယူႇၼႆႉ ပေႃးမၼ်းတၢႆသေ ဢၵျူဝ်းမၼ်းတေမိူဝ်းပၼ်ႁွတ်ႈတီႈလႂ်ၶႃႈ။ ၽိူဝ်ႇမၼ်းဢၢႆႈပုင်ႇၼႃႉထၢမ်ၵႂႃႇၸိူင်ႉၼၼ်ၵေႃႈ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈၸင်ႇဝႃႈ ဢၵျွင်းလွင်ႈသူၵျၢင်ႉယူႇၼႆႉ ယႃႇပေမႃးထၢမ်ၵဝ်ၽြႃးလႃႈ ဝႃႈၼႆလႄႈ ပေႇပႅတ်ႈၵႂႃႇယဝ်ႉ။ ႁဵတ်းၼၼ်လႄႈ သမ်ႉၶိုၼ်းသိုပ်ႇထၢမ်ထႅင်ႈ ထၢမ်ထႅင်ႈဢဝ်ထူၼ်ႈသၢမ်ပွၵ်ႈလုမ်းလုမ်းလႄႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇပၼ်ၶေႃႈတွပ်ႇၵႂႃႇယဝ်ႉၼႆ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ယႃႇပေဢွၼ်ႇဢၢမ်းယူႇလႃႈ ၼႃႈ။ လွင်ႈလၢႆးဢၼ်ပဵၼ်ၸိူင်ႉၼႆၼႆႉ ၽွင်းယၢမ်းမိူဝ်ႈၽြႃးပႆႇပွင်ႉၼၼ်ႉ ပေႃးၼႆ မၼ်းဢမ်ႇမီးတီႈလၢတ်ႈယဝ်ႉ။ ၸွမ်းၼင်ႇယွၼ်ႉပိူဝ်ႈဢမ်ႇႁူႉၸၵ်းတီႈတႄႉတီႈမၢၼ်ႇမၼ်းလႄႈ လၢမ်းလိမ်းသေ ႁဵတ်းယူႇၵျၢင်ႉယူႇၵူႈၽႂ်မၼ်းၼၼ်ႉ ႁႃတီႈလၢတ်ႈဢမ်ႇမီးယဝ်ႉ။ ၽိတ်းတၢင်ႇလိူဝ်ၽိတ်းၵႂႃႇတိၵ်းတိၵ်းယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၵွပ်ႈၼႆ ၼင်ႇႁိုဝ်ပေႃးတေဢမ်ႇၽႅၵ်ႇလွင်ႈၽႅၵ်ႇလၢႆးသေလႄႈ ႁႂ်ႈပေႃးတူၵ်းတီႈၶူးမၢၼ်ႇလၢႆးမၢၼ်ႇၼႆႉ ပိူဝ်ႈမၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉဝႃႈဝႃႈလႄႈ လွင်ႈဝႃႈႁႂ်ႈႁႃမီႇဝႆးသေၵၢပ်ႈသေဢႃႇသမႃး ၽူႈဢၼ်မေႃပၼ်ၶူးပၼ်လၢႆး တြႃးၸႅတ်ႈတြႃးမၢၼ်ႇၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်းသင်ႇဝႆႉပွၵ်ႈပွင်း 528 ပွၵ်ႈလုမ်းလုမ်းယဝ်ႉ ဢၼ်ဝႃႈၼၼ်ႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွင်းဝႆႉသေလႃႈ။ ယထႃႇၽူႇတႃႇ ၺႃႇၼႃႇယ တတ်ႉတႃႇ ပရိယေႇတိတပေႃး ၸွမ်းၼင်ႇဢၼ်မၢၼ်ႇမၼ်းသေ ႁႂ်ႈပေႃးမေႃပၼ်ၶူးပၼ်လၢႆးမၼ်း ထိုင်လွၵ်းထိုင်တီႈ တြႃးၸႅတ်ႈတြႃးမၢၼ်ႇၼၼ်ႉလႄႈ ႁႃမီႇဝႆးသေၵၢပ်ႈသေဢႃႇသမႃး ၸိူင်ႉၼၼ်ၼႃႇ ဝႃႈၼႆၵႂႃႇ။ ၼႆ ပိူဝ်ႈမၼ်းပဵၼ်လွင်ႈယႂ်ႇၶိုၵ်ႉလူင် ႁဵတ်းတႄႉႁဵတ်းဝႃႈလႄႈ ပိူဝ်ႈထုၵ်ႇလီလၢတ်ႈသင်ႇတႄႉသင်ႇဝႃႈလႄႈ မၼ်းၸဝ်ႈၸင်ႇလၢတ်ႈသင်ႇဝႆႉယဝ်ႉၼႆ တွင်းဝႆႉ။ ၼင်ႇၼႆ ပေႃးၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သမ်ႉထၢင်ႇဝႃႈ ဢမ်ႇပဵၼ်လွင်ႈယႂ်ႇၶိုၵ်ႉသင်သေ ယူႇၵႂႃႇၸရိူဝ်ႈၸရႃႈ ပေႃးၼႆၸိုင် ၸဝ်ႈၵဝ်ႇလူဝ်ႇထူပ်းၺႃးတုၵ်ႉၶလူင်ၵူၺ်းယဝ်ႉ ဢၼ်ဝႃႈၼၼ်ႉ တမ်းမၢင်းမၢႆဝႆႉသေလႃႈ။ ၽူႈဢၼ်မေႃလိူၵ်ႈဢဝ်တီႈယမ် ၵမ်ဢဝ်တီႈတႄႉမၼ်း ၼႄပၼ် ႁႂ်ႈထိုင်လွၵ်းထိုင်တီႈ တြႃးၸႅတ်ႈတြႃးမၢၼ်ႇၼႆႉ မၼ်းမီးၵႄႇၼႅၼ်ႇၼႅၼ်ႇ မၼ်းထူပ်းယၢပ်ႇ ၺႃးယၢပ်ႇၼႅၼ်ႇၼႅၼ်ႇယဝ်ႉ။ ၽူႈၼႄတြႃးၸႅတ်ႈတြႃးမၢၼ်ႇ ဢၼ်ဝႃႈၼႆႉ ဝႃႈတီႈၽူႈဢၼ်မေႃၼႄသၸ်ႉၸႃႇတြႃး ပတိၸ်ႉၸသမုပ်ႉပၢတ်ႈတြႃးၼၼ်ႉယဝ်ႉၼႆ တွင်းဝႆႉသေလႃႈ။ ၸႅင်ႈတီႈယဝ်ႉႁိုဝ်။ သႃႇ ၵမ်းၼႆႉ ႁဝ်းၶိုၼ်းသိုပ်ႇၶိူဝ်းဝုတ်ႉထုၵႂႃႇလႃႈ။ ပေႃးဢၢႆႈပုင်ႇၼႃႉထၢမ်ၵႂႃႇၵေႃႈ မုၼ်ၶမ်းၽြႃးဝႃႈ ဢၵျွင်းလွင်ႈၼႆႉ ယႃႇပေထၢမ်ၵဝ်ၽြႃးလႃႈ ဝႃႈၼႆ ပေႇပႅတ်ႈယူႇယဝ်ႉ။ တုတိယပွၵ်ႈသွင် ၶိုၼ်းသိုပ်ႇထၢမ်ထႅင်ႈၵေႃႈ ၽြႃးပေႇပႅတ်ႈၼင်ႇၵဝ်ႇယဝ်ႉ။ ၼွၵ်ႈၼႆႉ တတိယပွၵ်ႈသၢမ် သမ်ႉၶိုၼ်းသိုပ်ႇထၢမ်ထႅင်ႈယဝ်ႉ ပေႃးဝႃႈၵေႃႈ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇပၼ်ၶေႃႈတွပ်ႇၵႂႃႇယဝ်ႉ။ ဢၢႆႈပုင်ႇၼႃႉဢိူၺ်း၊ ၸွမ်းၼင်ႇပိူဝ်ႈမႂ်းထၢမ်ယဝ်ႉလႄႈ ႁူႉၵဝ်ၽြႃးတေလႆႈတွပ်ႇၵႂႃႇ။ ၸိူင်ႉၼင်ႇၶိင်းမၼ်းသေႇၼိယႃႉ ဢၼ်ၵျၢင်ႉၼင်ႇမႃၼႆႉ ပေႃးမၼ်းတၢႆသေ ၸၢတ်ႈၼႆႉၸၢတ်ႈတေမႃးၼၼ်ႉ မၼ်းတေလႆႈပဵၼ်မႃၵႂႃႇ။ ဢိၵ်ႇသမ်ႉ ၼႂ်းဢယူႇၵၢင်ၸႂ်မၼ်းၼၼ်ႉ ထၢင်ႇဝႃႈ ဢၵျၢင်ႉၼႆႉ ပဵၼ်ဢၵျၢင်ႉလီ ဢၵျၢင်ႉမျၢတ်ႈယူႇ။ ယွၼ်ႉပိူဝ်ႈဢၵျၢင်ႉၼႆႉသေလႄႈ ၵိူဝ်းပဵၼ်ၽီလီၵူၼ်းမျၢတ်ႈယူႇ ပေႃးမီးၼႆၸိုင် မၼ်းတေလႆႈတူၵ်းႁွတ်ႈတီႈငရၢႆးပုၼ်ႉၵႂႃႇ။ ၽိူဝ်ႇမုၼ်ၶမ်းၽြႃးပဵၼ်ၸဝ်ႈ ႁေႃးပူင်ၵႂႃႇၵေႃႈ ႁေႃးပူင်ဝႃႈၼၼ်ၵႂႃႇၵေႃႈ ဢၢႆႈသေႇၼိယႃႉၼႆႉ ၶုတ်းလူမ်းထူၺ်ႈၸႂ်ယႂ်ႇၸႂ်လူင်သေလႄႈ ႁွင်ႉသႅၼ်ႇႁႆႈယူႇငူၺ်ႈငူၺ်ႈယဝ်ႉဝႃႈ။ ပေႃးမၼ်းႁဵတ်းၼၼ်ႁွင်ႉႁႆႈယူႇၵေႃႈ မုၼ်ၶမ်းၽြႃးၸင်ႇဝႃႈ